ၼွမ်းတူဝ် ၵုင်ႇမုၼ်ငဝ်း ဢွၼ်သၢင်ႈႁဵတ်းလွင်ႈတၢင်းလီ ႁိုဝ်ၵေႃႈၸူမ်း ၵူၼ်းၵေႃႈၽွမ်ႉၵၼ်ၼပ်ႉယမ် လုၵ်ႈႁၵ်ႉၸဝ်ႈ လၢႆမိုၼ်ႇလၢၼ်ႉမီးၵူႈမိူင်း ၶူးဝႃးၸဝ်ႈမုၼ်ၸုမ်ႇမုၼ်ယႂ်ႇ ၽႅဝ်တီႈလႂ် သဵင်ၸိုဝ်ႈလိုဝ်းတူဝ်ႈမိူင်းလူင် ဢွၼ်ႁႂ်ႈႁဝ်းပူၼ်ႉတုၵ်ႉၶ လွင်ႈတၢင်းၶီ လွင်ႈတၢင်းလီ မီးဢမ်ႇသုတ်းသဵင်ႈဝၢႆးႁၢႆ လေႃးၽဝႆႉပႅတ်ႈဝၢင်း တေႃးသၵေႃႈလူဝ်ႇႁၢမ် လွင်ႈမေႃးႁၵေႃႈယႃႇႁႂ်ႈမီး ၵၢၼ်ဢၵုသူဝ်ႇ တင်း 12 ႁဝ်းပႅတ်ႈဝၢင်းလႆႈၸင်ႇတေလီ ၽြႃးႁေႃးဝႆႉတြႃးလွင်ႈတၢင်းလီ ၵူဝ်ပႅတ်ႈလိုမ်း သိၼ်မၼ်းထမ်းၸဝ်ႈၶိုၼ်းၽႄႈ မွၵ်ႇလၢတ်ႈႁေႃး ၸိူဝ်းတိုၵ်ႉမီးလွင်ႈၵိလေႇ ႁႂ်ႈဝၢင်းပႅတ်ႈ ႁဝ်းၸင်ႇပူၼ်ႉလွင်ႈတၢင်းၶီ။ လေႃးၽဝႆႉပႅတ်ႈဝၢင်း တေႃးသၵေႃႈလူဝ်ႇႁၢမ် လွင်ႈမေႃးႁၵေႃႈယႃႇႁႂ်ႈမီး ၵၢၼ်ဢၵုသူဝ်ႇ တင်း 12 ႁဝ်းပႅတ်ႈဝၢင်းလႆႈၸင်ႇတေလီ ၽြႃးႁေႃးဝႆႉတြႃးလွင်ႈတၢင်းလီ ၵူဝ်ပႅတ်ႈလိုမ်း သိၼ်မၼ်းထမ်းၸဝ်ႈၶိုၼ်းၽႄႈ မွၵ်ႇလၢတ်ႈႁေႃး ၸိူဝ်းတိုၵ်ႉမီးလွင်ႈၵိလေႇ ႁႂ်ႈဝၢင်းပႅတ်ႈ ႁဝ်းၸင်ႇပူၼ်ႉလွင်ႈတၢင်းၶီ။ ယဝ်ႉမႃးယဝ်ႉ ဢိူဝ်ႈ မိူဝ်ႈၶၢဝ်းၵၢပ်ႈၸိူင်ႉၼႆ ၽႂ်ၽႂ်ၵေႃႈႁူႉ တူင်ႉတိုၼ်ႇၽႂ်မၼ်း ဢွၼ်ၵၼ်ႁွင်ႉပၢဝ်ႇ ထိုင်ၶၢဝ်းဝၼ်းၵိူတ်ႇၸဝ်ႈ ၸဝ်ႈၶူးဝႃး ပေႃးပဵၼ်ၸိူဝ်းၵူၼ်းၼပ်ႉယမ် ၽႂ်ၽႂ်ၵေႃႈႁူႉ တင်းႁွင်ႈတင်းၸၢၼ်း ဢွၼ်ၵၼ်မႃးၽႅဝ် ၸဵမ်လဵၵ်ႉတင်းၼုမ်ႇထဝ်ႈ မွင်းၵွင်ႈတင်းသႅင်ႇမွင်းသိူင်း ႁႂ်ႈမူင်ႈပိုင်ႈမူင်ႈ မေႃဢူၼ်ႈဢမ်ႇႁၢႆ ၸိူဝ်းႁႂ်ႈၸၢတ်ႈသႅင် မၢင်ၸိူဝ်းမေႃသိူၼ်ႇ မၢင်ၽဝ်ႇၵႃႈတူဝ် ၸိူဝ်းၵေႃႈမေႃၶပ်း ပီႈၼွင်ႉတႆးလွႆ တင်းၼုမ်ႇၸဵမ်ထဝ်ႈ ဢွၼ်ၵၼ်မႃးၽႅဝ် ပဵၼ်ဝၼ်းၵိူတ်ႇၸဝ်ႈႁဝ်း။ ယဝ်ႉမႃးယဝ်ႉ ဢိူဝ်ႈ မိူဝ်ႈၶၢဝ်းၵၢပ်ႈၸိူင်ႉၼႆ ၽႂ်ၽႂ်ၵေႃႈႁူႉ တူင်ႉတိုၼ်ႇၽႂ်မၼ်း ဢွၼ်ၵၼ်ႁွင်ႉပၢဝ်ႇ ထိုင်ၶၢဝ်းဝၼ်းၵိူတ်ႇၸဝ်ႈ ၸဝ်ႈၶူးဝႃး ပေႃးပဵၼ်ၸိူဝ်းၵူၼ်းၼပ်ႉယမ် ၽႂ်ၽႂ်ၵေႃႈႁူႉ တင်းႁွင်ႈတင်းၸၢၼ်း ဢွၼ်ၵၼ်မႃးၽႅဝ် ၸဵမ်လဵၵ်ႉတင်းၼုမ်ႇထဝ်ႈ မွင်းၵွင်ႈ တင်းသႅင်ႇမွင်းသၢင်ႇ ႁႂ်ႈမူင်ႈပိုင်ႈမူင်ႈ မေႃဢူၼ်ႈဢမ်ႇႁၢႆ ၸိူဝ်းႁႂ်ႈၸၢတ်ႈသႅင် မၢင်ၸိူဝ်းမေႃသိူၼ်း မၢင်ၽဝ်ႇၵႃႈတူဝ် ၸိူဝ်းၵေႃႈမေႃၶပ်ႉ ပီႈၼွင်ႉတႆးလွႆ တင်းၼုမ်ႇၸဵမ်ထဝ်ႈ ဢွၼ်ၵၼ်မႃးၽႅဝ် ပဵၼ်ဝၼ်းၵိူတ်ႇၸဝ်ႈႁဝ်း။ ၽႅဝ်မႃးယဝ်ႉဢိူဝ်ႈ မိူဝ်ႈၶၢဝ်းၵၢတ်ႇၸိူင်ႉၼႆ ၽႂ်ၽႂ်ၵေႃႈႁူႉ တူင်ႉတိုၼ်ႇၽႂ်မၼ်း ဢွၼ်ၵၼ်ႁွင်ႉပၢဝ်ႇ ထိုင်ၶၢဝ်းဝၼ်းၵိူတ်ႇၸဝ်ႈ။ ၸဝ်ႈၶူးဝႃးပေႃႈပဵၼ် ၸိူဝ်းၵူၼ်းၼပ်ႉယမ် ၽႂ်ၽႂ်ၵေႃႈႁူႉ တင်းႁွင်ႈတင်းၸၢၼ်း ဢွၼ်ၵၼ်မႃးၽႅဝ် ၸဵမ်လဵၵ်ႉတင်းၼုမ်ႇထဝ်ႈ။ မွင်းၵွင်ႈ တင်းသႅင်ႇမွင်းသၢင်ႇ ႁႂ်ႈမူင်ႈပိုင်ႈမူင်ႈ မေႃဢူၼ်ႈဢမ်ႇႁၢႆ ၸိူဝ်းႁႂ်ႈၸၢတ်ႈသႅင် မၢင်ၸိူဝ်းမေႃသိူၼ်း မၢင်ၽဝ်ႇၵႃႈတူဝ် ၸိူဝ်းၵေႃႈမေႃၶပ်ႉ ပီႈၼွင်ႉတႆးလွႆ တင်းၼုမ်ႇၸဵမ်ထဝ်ႈ ဢွၼ်ၵၼ်မႃးၽႅဝ် ပဵၼ်ဝၼ်းၵိူတ်ႇၸဝ်ႈႁဝ်း။ လုၵ်ႉတိုၼ်ႇၵၼ်လႄႈ တူင်ႉတိုၼ်ႇၵၼ်လႄႈ သႃႇသၼႃႇမုၼ်ၶမ်းၽြႃး ပေႃးတူၵ်းၶိုင် ယႃႇပေလိုမ်းတူဝ် ႁဵတ်းတၢင်းၸႃႉယူႇ ႁဵတ်းတၢင်းမိူၵ်ႈယူႇ ၶုမ်ဢရၢႆးၼၼ်ႉ ႁႂ်ႈတူၺ်းၼႃႈၽႂ် ႁႂ်ႈသၽႃႇဝ ႁႂ်ႈသၽႃႇဝ ႁၼ်ၵၼ်ယူႇၵူႈဝၼ်း ၵမ်းၵမ်းပဵၼ် ၵမ်းႁၼ်ၼမ်ႉထူမ်ႈ ၵမ်းဝႃႈလူမ်းယႂ်ႇ ၵမ်းဝႃႈလိၼ်ၵူၼ်ႇ ဢဝ်သၢႆၸႂ်ၵူၼ်းႁဝ်း လူႉသုမ်းၸွမ်းၼမ်။ မိူဝ်ႈယၢမ်းၼၼ်ႉ မိူဝ်ႈယၢမ်းမိူဝ်ႈလပ်းတႃ ဢၼ်တေလႆႈၵႂႃႇၸွမ်း မီးတၢင်းလီၵူၺ်း ယဝ်ႉလွင်ႈၵုသူဝ်ႇ ၸွမ်းမႂ်းပွၵ်ႈၵႂႃႇ ၶူဝ်းၶွင်လႄႈငိုၼ်းၶမ်း ဢမ်ႇၸွမ်းၸွႆႈသင် ႁူႉပွင်ႇသေၵမ်း ႁူႉပွင်ႇသေၵမ်း ၶိင်ႇမိူဝ်ႈမီးၶၢဝ်းယၢမ်း ၶတ်းၸႂ်လႄႈ ပေပၼ်သုမ်းပႅတ်ႈ ၸွမ်းဢၵုသူဝ်ႇ ၵိုၵ်းႁဵတ်းတၢင်းလီ ပဵၼ်ပုၼ်ႈၵူၼ်းႁဝ်း ၸွင်ႇႁွင်ႉၵႂၢမ်းၼႄ။ လုၵ်ႉတိုၼ်ႇၵၼ်လႄႈ တူင်ႉတိုၼ်ႇၵၼ်လႄႈ သႃႇသၼႃႇမုၼ်ၶမ်းၽြႃး ပေႃးတူၵ်းၶိုင် ယႃႇပေလိုမ်းတူဝ် ႁဵတ်းတၢင်းၸႃႉယူႇ ႁဵတ်းတၢင်းမိူၵ်ႈယူႇ ၶုမ်ဢရၢႆးၼၼ်ႉ ႁႂ်ႈတူၺ်းၼႃႈၽႂ် ႁႂ်ႈသၽႃႇဝ ႁႂ်ႈသၽႃႇဝ ႁၼ်ၵၼ်ယူႇၵူႈဝၼ်း ၵမ်းၵမ်းပဵၼ် ၵမ်းႁၼ်ၼမ်ႉထူမ်ႈ ၵမ်းဝႃႈလူမ်းယႂ်ႇ ၵမ်းဝႃႈလိၼ်ၵူၼ်ႇ ဢဝ်သၢႆ သေၵမ်း ႁူႉပွင်ႇသေၵမ်း။ ၶိင်ႇမိူဝ်ႈမီးၶၢဝ်းယၢမ်း ၶတ်းၸႂ်လႄႈ ပေႉပၼ်သုမ်းပႅတ်ႈ ၸွမ်းဢၵုသူဝ်ႇ ၽိုၵ်းႁဵတ်းတၢင်းလီ ပဵၼ်ပုၼ်ႈၵူၼ်းႁဝ်း ၸင်ႇႁွင်ႉၵႂၢမ်းၼႄ။ ၵူႈၸဝ်ႈၵူႈပႃးၶႃႈၼေႃႈ။ ပီႈၼွင်ႉလုၵ်ႈလၢၼ်ႁဝ်းၶဝ် ၸၢႆးငိုၼ်းၸၢႆးၶမ်းတင်းသဵင်ႈဢႃႈၼေႃႈ။ ၵုမ်ႇမုၼ်ငဝ်ႈ ၸဝ်ႈၶူးဝႃးပေႃႈဢိူၺ်း ယွၼ်းႁူမ်ႈမိုဝ်း 10 ၼိဝ်ႉ ၼွမ်းၶုပ်းဝႆႈ ယူႇတီႈလႂ် ၵႆလၢႆမိူင်း တိုၼ်းႁၵ်ႉၸဝ်ႈ ယုမ်ႇယမ်ဢေႃႈ လွင်ႈထမ်းမႃးသင်ႇသွၼ် ပေႃးထိုင်ၶိင်ႇ ၽႅဝ်ဝၼ်းၵိူတ်ႇၸဝ်ႈႁဝ်း လွမ်တူၺ်းလူ ၵူၼ်းပေႃႈၶႃႈပေႃႈၸဝ်ႈ လွႆသုင်ယႂ်ႇ ၵႂၢင်ႈယၢဝ်း သမ်ႉပေႃးတဵမ် ဢိၵ်ႇလူၺ်ႈပႃး ပီႈၼွင်ႉၵူႈမိူင်းသေ ဝၼ်းတူၵ်းလႄႈဝၼ်းဢွၵ်ႇ တင်းႁွင်ႇလႄႈတင်းၸွမ်း သႅၼ်ဝီသီႇပေႃႉ ၽႅဝ်မႃးပေႃးၸွတ်ႇသဵင်ႈ ယွၼ်ႉပိူဝ်ႈယုမ်ႇယမ်ၸဝ်ႈ ၽႅဝ်မႃးဢမ်ႇၶၢတ်ႇသၢႆ သဵင်ၵွင်မွင်သိူၼ်း တင်းၵွင်ၵူၼ်းယၢဝ်း မေႃပၼ်ဢူၼ်ႈ လီသိူဝ်းမူၼ်ႈၸႂ်ၼႃႇၼေႃႈ။ ပေႃးထိုင်ၶိင်ႇ ၶၢဝ်းၵတ်းဝၼ်းၶွပ်ႈၶူပ်ႇၼႆႉ ၵုမ်ႇမုၼ်ငဝ်ႈ ၸဝ်ႈၶူးဝႃးပေႃႈဢိူၺ်း ယွၼ်းႁူမ်ႈမိုဝ်း 10 ၼိဝ်ႉ ၼွမ်းၶုပ်းဝႆႈ ယူႇတီႈလႂ် ၵႆလၢႆမိူင်း တိုၼ်းႁၵ်ႉၸဝ်ႈ ယုမ်ႇယမ်ဢေႃႈ လွင်ႈထမ်းမႃးသင်ႇသွၼ် ပေႃးထိုင်ၶိင်ႇ ၽႅဝ်ဝၼ်းၵိူတ်ႇၸဝ်ႈႁဝ်း လွမ်တူၺ်းလူ ၵူၼ်းပေႃႈၶႃႈပေႃႈၸဝ်ႈ လွႆသုင်ယႂ်ႇ ၵႂၢင်ႈယၢဝ်း သမ်ႉပေႃးတဵမ် ဢိၵ်ႇလူၺ်ႈပႃး ပီႈၼွင်ႉၵူႈမိူင်းသေ ဝၼ်းတူၵ်းလႄႈဝၼ်းဢွၵ်ႇ တင်းႁွင်ႇလႄႈတင်းၸွမ်း သႅၼ်ဝီသီႇပေႃႉ ၽႅဝ်မႃးပေႃးၸွတ်ႇသဵင်ႈ ယွၼ်ႉပိူဝ်ႈယုမ်ႇယမ်ၸဝ်ႈ ၽႅဝ်မႃးဢမ်ႇၶၢတ်ႇသၢႆ သဵင်ၵွင်မွင်သိူၼ်း တင်းၵွင်ၵူၼ်းယၢဝ်း မေႃပၼ်ဢူၼ်ႈ လီသိူဝ်းမူၼ်ႈၸႂ်ၼႃႇၼေႃႈ။ ပေႃးထိုင်ၶိင်ႇ ၶၢဝ်းၵတ်းဝၼ်းၶွပ်ႈၶူပ်ႇၼႆႉ ၶိုၼ်းလႆႈၵိူတ်ႇမႃးပဵၼ်ၵူၼ်းထႅင်ႈ ႁဵတ်းၵၢၼ်လီၵၢၼ်မျၢတ်ႈတေႃႇၵၼ် မီးၼမ်ႉၸႂ်လီတေႃႇၵၼ် ၵႃႇယၵမ်ႇမႅတ်ႉတႃႇ ဝၸီႇၵမ်ႇမႅတ်ႉတႃႇ မၼေႃးၵမ်ႇမႅတ်ႉတႃႇ ၵၼ်ၵၼ်လီလီၼႂ်းၵၼ်ၼႆႉ ၸႂ်တေႃႇၸႂ် ယုၼ်းတေႃႇယုၼ်း ၸႂ်တေႃႇၸႂ် ႁၵ်ႉၵၼ် ႁၵ်ႉႁဝ်း ဢဝ်ႁၵ်ႉလီလူၵၼ် ၵၼ်ဢဝ်မႆႈလူ ၸွႆႈၵၼ်လူၵၼ် ၵမ်ႉထႅမ်ၵၼ် ယိၼ်းလူၵၼ် ၵမ်ႉၵၼ် ႁဵတ်းပႃး ၼႂ်းလေႃးၵႃႉၵၼ်ၵႃႉၼႆႉ ၵိူတ်ႇယႂ်ႇၶိုၼ်ႈမႃး လွင်ႈထမ်ႇမ ပေႃႈမႄႈႁဝ်း သဵမ်ႈသွၼ် တႃႇတေမီးတၢင်းလီဝႆႉၵပ်းတူဝ်ၼၼ်ႉ။ ဢေႃႈ ႁဝ်း ထုၵ်ႇလီတွင်းဢဝ် လိူၼ်ပီမိူင်း ပူၼ်ႉၵႂႃႇၵူႈဝၼ်း တူဝ်ႁဝ်းၼၼ်ႉ တေမီးတၢင်းၶဝ်ႈတၢႆ တႃႇတေလိူဝ် မိူဝ်ႈၸွမ်းမိူဝ်ႈႁဝ်းတၢႆၼၼ်ႉ။ ဢေႃႈ မီးတၢင်းလီၵႂႃႇၸွမ်းၵူၺ်းယဝ်ႉ။ ဢေႃႈ လွင်ႈတၢင်းလီ ႁဵတ်းၵႂႃႇလူး မိူဝ်ႈႁဝ်းသဝ်းယူႇၼႂ်းမိူင်းၵူၼ်းၼႆႉ ႁွမ်ဢဝ်လွင်ႈထမ်ႇမ ၸဝ်ႈၽြႃးႁဝ်းသွၼ်ဝႆႉ ယႃႇပေႁဵတ်းလွင်ႈတၢင်းဢၵုသူဝ်ႇ လီႁူႉတူဝ် ႁႂ်ႈမၼ်ႈဝႆႉယူႇယဝ်ႉ။ ပၢၼ်ပဵၼ်ၵူၼ်း ၵိူတ်ႇယႂ်ႇၶိုၼ်ႈမႃး လွင်ႈထမ်ႇမ ပေႃႈမႄႈႁဝ်း သဵမ်ႈသွၼ် တႃႇတေမီးတၢင်းလီဝႆႉၵပ်းတူဝ်ၼၼ်ႉ။ ဢေႃႈ ႁဝ်း ထုၵ်ႇလီတွင်းဢဝ် လိူၼ်ပီမိူင်း ပူၼ်ႉၵႂႃႇၵူႈဝၼ်း တူဝ်ႁဝ်းၼၼ်ႉ တေမီးတၢင်းၶဝ်ႈတၢႆ တႃႇတေလိူဝ် မိူဝ်ႈၸွမ်းမိူဝ်ႈႁဝ်းတၢႆၼၼ်ႉ။ ဢေႃႈ မီးတၢင်းလီၵႂႃႇၸွမ်းၵူၺ်းယဝ်ႉ။ ဢေႃႈ လွင်ႈတၢင်းလီ ႁဵတ်းၵႂႃႇလူး မိူဝ်ႈႁဝ်းသဝ်းယူႇၼႂ်းမိူင်းၵူၼ်းၼႆႉ ႁွမ်ဢဝ်လွင်ႈထမ်ႇမ ၸဝ်ႈၽြႃးႁဝ်းသွၼ်ဝႆႉ ယႃႇပေႁဵတ်းလွင်ႈတၢင်းဢၵုသူဝ်ႇ လီႁူႉတူဝ် ႁႂ်ႈမၼ်ႈဝႆႉယူႇယဝ်ႉ။ ႁဵတ်းလွႆးလွႆးၸၢင်ႈလႆႈ ၶႆႈလွႆးလွႆးၸၢင်ႈယႃႉ ၵႂႃႇလွႆးလွႆးၸၢင်ႈႁွတ်ႈ ၼိပ်ႉပၢၼ်ႇယွတ်ႈဢမ်ႇပေႃးၵႆ။ ၶုပ်းဝႆႈၵုင်ႇမုၼ်ငဝ်း ၸဝ်ႈႁဝ်းၸိုဝ်ႈယႂ်ႇလူင် ၶုပ်းဝႆႈၵုင်ႇမုၼ်ငဝ်း ၸဝ်ႈႁဝ်းမီးမဵတ်ႉတႃႇ ပႃႇရမီႇယႂ်ႇလူင် ၸိုဝ်ႈႁူင်ၵပ်းမိူင်း ယိူင်းဢၢၼ်းတႃႇႁဝ်းသူ လႆႈယူႇမူၼ်ႈၸႂ် ငိုၼ်းၶမ်းၼမ်လိူင် ၸဝ်ႈသူင်ႇယိုၼ်ႈမႃးပၼ် ၸွႆႈၵူၼ်းတုၵ်ႉၵူၼ်းၽၢၼ် ၸဝ်ႈပေႃႈၶုၼ်ႁေႃၶမ်းႁဝ်း ႁႂ်ႈမီးလွင်ႈၵတ်းယဵၼ် ႁႂ်ႈဢႃႇယုယၢဝ်းႁိုင် ယူႇထိုင် 100 ပီ ႁႂ်ႈလႆႈသုၵ်ႉၶီ ယွၼ်းသူးတႃႇဝၼ်းၵိူတ်ႇ ၸဝ်ႈပေႃႈ ၸဝ်ႈၽႅၼ်ႇလိၼ် ဝၼ်းထီႉ 5 လိူၼ်ထၼ်းဝႃးၶူမ်း ၸိုဝ်ႈယႂ်ႇလူင်။